မိူဝ်ႈၶိင်ႇၼၼ်ႉၸိုင် ႁဝ်းၶႃႈ ပီႈၼွင်ႉတႆး သမ်ႉတင်း ၼႂ်းသိုၵ်းလူင် ပွင်ၵၼ်သေ လႆႈႁဵတ်းၸိဝ်ႈဝႆႉ။ ဢၼ်ၼႆႉ ႁဝ်းၶႃႈလႆႈႁၼ်ၼႆၸိုင် ပဵၼ်သဵင် ဢၼ်ၶၢႆၼမ်ႉၼိုင်ႈ ၶဝ်ႈသဵင်ႈၶဝ်ႈသွႆး ၵူၼ်းၼႃႈၶႅၵ်ႇ ဢၼ်ၽႅဝ်ႁွတ်ႈၽႅဝ်မႃး ၵူႈၵေႃႉၵူၼ်း တေလႆႈၵိၼ် လူမ်ၸႂ်ႁင်းၽႂ်မၼ်းမႃးလႄႈ တေဝႆႉသဵင်ႈၶဝ်ႈသဵင်ႈၶဝ်ႈသွႆး ၼမ်ႉၼိုင်ႈ ၵူႈၸိူဝ်ႉၵူႈမဵဝ်း ၸိူဝ်ႉၼင်ႇၼႆယူႇ။ တၢင်ႇႁိုဝ်ပေႃးတေလႆႈ ငိုၼ်းလူႇငိုၼ်းတၢၼ်းၸိုင် ၵူႈၵေႃႉၵူၼ်းၼႆႉၵေႃႈ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ႁင်းၽႂ်မၼ်း။ ၵွပ်ႈပိူဝ်ႈပဵၼ်ၶိင်ႇပွႆးၶရိတ်ႉသမၢတ်ႉၼၼ်ႉလႄႈ လုၵ်ႈဢွၼ်ႇၼႆႉၵေႃႈ လႅၼ်ႈၵႂႃႇလႅၼ်ႈမႃး သိူဝ်းသိူဝ်းၸူမ်းၸူမ်း ၵူႈၵေႃႉၵူၼ်း ႁင်းၽႂ်မၼ်း ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆယူႇၶႃႈ။ ဢၼ်ၼႆႉၸိုင်ပဵၼ်ပၢင်ပွႆးႁဝ်းၶႃႈ ႁဝ်းၶႃႈ လႆႈႁၼ် ၵူႈၵေႃႉၵူၼ်းၼႆႉၵေႃႈ ပုၼ်ႈၸိူဝ်းၸဝ်ႈလႄႈ ပုၼ်ႈတူဝ်ၸဝ်ႈၵဝ်ႇ ၵူႈသဵင်ႈတင်းသဵင်ႈ မီးၸိူင်ႉၼင်ႇၼႆယူႇ။ ၼႆႉပဵၼ်ၼႃႈလဵၵ်းၵၼ်ၼေႃႈၶႃႈ တီႈၽႅၼ်ဝႆႉၼိူဝ် မၢၼ်ႈတၢပ်ႈလူင်ႁဝ်းၶႃႈ ပဵၼ်လွင်ႈဝႃႈ ပွႆးသမ်ႇမႃႇၵျၢမ်းလိၵ်ႈတႆး ထူၼ်ႈတဵမ်မီး 100 ပီ လႄႈ ပွႆးငဝ်ႈၸိုင်ႈသႃႇသၼႃႇၶရိတ်ႉယၢၼ်ႇ မိူင်းတႆး မိူင်းမၢၼ်ႈ 111 ပွၵ်ႈၼႆႉ ၼႆႉပဵၼ်မၢၼ်ႈတၢပ်ႈလူင်ႁဝ်းၶႃႈ ပွႆးသမ်ႇမႃႇၵျၢမ်းလိၵ်ႈ 100 ပီၶႃႈယဝ်ႉ။ ႁဝ်းၶႃႈ ၵူၼ်းတင်းမၢၼ်ႈတင်းသူၼ် ၵျူဝ်းၸႃး တိုၵ်ႉလၵ်ႉမႆႈလႄႈ ဢွၼ်ၵၼ်မႃးတင်ႈ ပဵၼ်ယဝ်ႉတူဝ်ႈလီငၢမ်းဢႄႈ။ ဢၼ်ႁဝ်းၶႃႈႁၼ်ၽၢႆႇၼႃႈယၢမ်းၼႆႉၵေႃႈပဵၼ် ၵွပ်ႈပိူဝ်ႈဝႃႈ ၸမ်ပွႆးမႃး ၸၢၵ်ႇတီႈၵႆၼႆႉၵေႃႈ ႁွတ်ႈၽႅဝ်မႃးၼမ်ၼမ်လႄႈ ၼႆႉၸင်ႇပဵၼ်ဝၼ်းၵၢတ်ႇၼမ်ႉၶမ်းၶႃႈ ဢွၼ်ၵၼ်မႃးသိုဝ်ႉၶူဝ်းသိုဝ်ႉလဵင်း ၵမ်ႈၽွင်ႈၼႆႉၵေႃႈ ဢမ်ႇႁွတ်ႈၽႅဝ် ဢမ်ႇယၢမ်ႈၽႅဝ် ဢမ်ႇယၢမ်ႈႁၼ်ၼၼ်ႉလႄႈ ဢွၼ်ၵၼ်မႃးတူၺ်းၼႂ်းၵၢတ်ႇ မႃးလႄႇၼႂ်းၵၢတ်ႇ ၼႆႉပဵၼ်ၵၢတ်ႇၼမ်ႉၶမ်း ၵၢတ်ႇၼမ်ႉၶမ်းၼႆႉၸိုင် ပဵၼ်ဢၼ် ၼႂ်းမိူင်းတႆးႁဝ်းၶႃႈ ပဵၼ်ၵၢတ်ႇဢၼ်ယႂ်ႇသေပိူၼ်ႈၶႃႈ ၽိုၼ်းသေပိူၼ်ႈၶႃႈ။ ၵွပ်ႈၼႆလႄႈ ဝၼ်းမိူဝ်ႈၼႆႉ ၸင်ႇပဵၼ်ဝၼ်းၵၢတ်ႇလႄႈ ၵူၼ်းႁူဝ်ႁႂ်ႈႁၢဝ်ႈလွႆ ၵူႈတီႈၵူႈလႅၼ် ၶႄႇၶၢင်ယၢင်းတႆး လွႆ ၵူႈၸိူဝ်ႉၵူႈမဵဝ်း ဢွၼ်ၵၼ်ႁွတ်ႈၽႅဝ်မႃးလႄႈ မႃးသိုဝ်ႉ မႃးလႄႇ မႃးတူၺ်းၼႂ်းၵၢတ်ႇ ဢၼ်ၼႆႉပဵၼ်ၵၢတ်ႇ ဝဵင်းၼမ်ႉၶမ်းႁဝ်းၶႃႈယဝ်ႉ။ ၼႆႉပဵၼ် ၼႂ်းၵၢင်ဝဵင်းၼမ်ႉၶမ်းၶႃႈ၊ ၵၢင်ဝဵင်းၼမ်ႉၶမ်း ႁိမ်းၵၢတ်ႇၶႃႈၼႆႉ။ ၼႆႉပဵၼ် မႄႈႁိူၼ်းၼုမ်ႇ မႄႈႁိူၼ်းထဝ်ႈ ဢၼ်မီးၼႂ်းမၢၼ်ႈႁဝ်းၶႃႈ ၸိူဝ်းၸဝ်ႈ တႆးၵွင်ၼွင်ၸၢင်ႉ ၶဝ်ၶတ်းၸႂ်ၵျူဝ်းၸႃး ၸွမ်းၼင်ႇၶဝ်လႆႈမေႃဝႆႉ ပိင်ႇၺႃႇ ၸဵမ်မိူဝ်ႈၵၢပ်ႈၸပၢၼ်ႇၼၼ်ႉလႄႈ ယၢမ်းမႃးထိုင်ၶဝ်ၵႃႉၸပၢၼ်ႇၼႆႉ ၵူၼ်းဢမ်ႇၺႃး မိူဝ်ႈဝၼ်းပွႆးၶရိတ်ႉသမၢတ်ႉၶႃႈ ၼႆႉပဵၼ်ၽူႈယိင်းၵူၺ်းၶႃႈယဝ်ႉ။ ပေႃးၶႃႈတူၺ်းထိုင် ဢၢပ်ႇမိူၼ်ၵူၼ်းၸၢႆးၵူၺ်း မၼ်းၸႃႉပဵၼ်မႄႈယိင်း မႄႈယိင်းၼုမ်ႇ ဢသၢၵ်ႈ 40-50 ၶဝ်ၵျူဝ်းၸႃး ၼင်ႇႁိုဝ် ပွႆး ပေႃးတေၶိုၼ်း ပေႃးတေၵျႃႉ ဢၼ်မျႃးသမ်ႇပေႃးတေလႆႈၸူမ်းၸႂ်ၽႂ်မၼ်း ၶဝ်ၵျူဝ်းၸႃးၸိူင်ႉၼင်ႇၼႆၶႃႈ။ ပီႈၼွင်ႉၶႃႈ ၸိူဝ်းၸိုင်ႁပ်ႉၶႅၵ်ႇၶႃႈ၊ ပီႈၼွင်ႉၶႃႈ ၸိူဝ်းတူၵ်းတႃႇဝၼ်းႁပ်ႉၶႅၵ်ႇၶႃႈ၊ ပီႈၼွင်ႉၶႅၵ်ႇႁဝ်းၶႃႈ ၽႅဝ်မႃးတၢင်းၶႃႈယဝ်ႉ။ ပီႈၼွင်ႉၶႃႈ ၸိူဝ်းၸိုင်တူၵ်းတႃႇဝၼ်းႁပ်ႉၶႅၵ်ႇၶႃႈ၊ ပီႈၼွင်ႉၶႅၵ်ႇႁဝ်းၶႃႈ ၽႅဝ်မႃးၶႃႈယဝ်ႉ။ ဢွၼ်ၵၼ်မႃးႁပ်ႉၶွင်ႁဝ်းသေၵမ်းၶႃႈ။ ပီႈၼွင်ႉၶႃႈ ၸိူဝ်းတူၵ်းတႃႇဝၼ်းႁပ်ႉၶႅၵ်ႇၶႃႈ၊ ပီႈၼွင်ႉၽႅဝ်မႃးၶႃႈယဝ်ႉ။ ဢွၼ်ၵၼ်